ၶႃႈ မႂ်ႇသုင်ၶႃႈ။ ဢၼ်ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈႁၼ်ၵူၼ်းမႃးလႃႇၶႃႈလႄႈသင် လႃႇၵူၼ်းဢၼ်ၵႆႉလၢႆႉသူတ်း ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၼႂ်းတိၵ်ႉတွၵ်ႉ ၸႃႉၵႂႃႇၸိူဝ်းၼႆႉၼေႃႈ။ ဢၼ်ၶဝ်ဝႃႈ မႂ်းၸွႆႈသင်တႆးလႆႈၼႆ ၶဝ်ဝႃႈၼေႃႈ။ ၸိူဝ်းသူမႃးလၢတ်ႈဢဝ်လၢႆလၢႆၵူၺ်းၼႆဝႃႈၼႃႇ။ ၶႃႈတေၶိုၼ်းထၢမ်ၶိုၼ်း ႁဝ်းၸွႆႈသင်တႆးလႆႈၼႆၼၼ်ႉတႄႉ မီးၽႂ်တွပ်ႇလႆႈၼေႃႈ။ မိူၼ်ၼင်ႇပီႈၼွင်ႉၶဝ်ၵေႃႈမိူၼ်ၵၼ် ၸဝ်ႈၵဝ်ႇယၢမ်ႈၸွႆႈသင်တႆးလႆႈၼႆ ၸဝ်ႈၵဝ်ႇယူႇၼႂ်းၵူၺ်ႁေ ၶိုၼ်းယုၵ်ႉၵူၺ်ၸဝ်ႈၵဝ်ႇၼႆ ၸဝ်ႈၵဝ်ႇယုၵ်ႉလႆႈၼေႃႈ။ ၸဝ်ႈၵဝ်ႇလူဝ်ႇႁႂ်ႈပိူၼ်ႈယူႇၼႂ်းၵူၺ်ႁေ ၸဝ်ႈၵဝ်ႇတေယုၵ်ႉပၼ်ၼႆၼၼ်ႉတႄႉ ၸဝ်ႈၵဝ်ႇတေယုၵ်ႉလႆႈၼေႃႈ။ ဢၼ်ၶႃႈၶႂ်ႈၶိုၼ်းထၢမ်ၶိုၼ်းဝႃႈ ယုၵ်ႉတူဝ်ယၢင်ႇ ၸၢႆးတႆးဢွၼ်ႇမိူင်းယူႇမိူင်းထႆးၼႆႉၼႃႇ ၵူၼ်းတူၺ်းတိၵ်ႉတွၵ်ႉၼႆႉ ပဵၼ်ႁဵင်ပၢႆသွင်ႁဵင်ၶႃႈၼေႃႈ။ ၽႂ်ၽႂ်ၵေႃႈႁူႉၸၵ်း ၸၢႆးတႆးဢွၼ်ႇမိူင်းလွႆၶေႃး မိူင်းယူႇမိူင်းထႆးၼႆႉ မၼ်းသမ်ႉပဵၼ်မႃ RCSS ႁေ ၵၢပ်ႈမိူဝ်းပွတ်းႁွင်ႇၼႃႇ။ ၵမ်းၼႆႉ ၽိူဝ်ႇလဵၼ်ႈလၢႆးဝႆႉမႃး ႁဵတ်းႁိုဝ်ၵေႃႈဢမ်ႇႁူႉ RCSS လဵင်ႉၶဝ်ႈဢိမ်ႇႁႃႉ ဢမ်ႇၼၼ်ၵေႃႈ ၸွမ်းၼင်ႇမၼ်းၶႂ်ႈပဵၼ် ဢမ်ႇပၼ်ပဵၼ်ႁႃႉၼႃႇ သမ်ႉၶိုၼ်းမိူဝ်းပဵၼ်မႃပွတ်းႁွင်ႇႁေ ႁဝ်ႇၵၢပ်ႈ RCSS ၼႆႉၼႃႇ မိူဝ်းပဵၼ်မႃ SSPP ၵမ်းၼႆႉ ယူႇတီႈၼႂ်းထႃႇၼၸၢႆးတႆးဢွၼ်ႇ ယၢမ်ႈပဵၼ်မႃလွႆတႆးလႅင်းႁေ မိူဝ်းပဵၼ်မႃဝၢၼ်ႈႁႆးႁေ ႁဝ်ႇၵၼ်တင်းသွင်ၽၢႆႇၼေႃႈ ၵၢပ်ႈတင်းသွင်ၽၢႆႇၼေႃႈ တႆးဢွၼ်ႇၼႆႉ ၸႃႉသေႁဝ်းၶႃႈၼႃႇ မၼ်းၶဝ်ႈၵႂႃႇယူႇၼႂ်း တပ်ႉသိုၵ်းဝၢၼ်ႈႁႆး ယဝ်ႉၵေႃႈ မိူဝ်ႈၽွင်းပူၼ်ႉမၼ်း ထူၵ်ႈၼႄပိူၼ်ႈၼႆႉ ၼႆႉၸင်ႇႁၼ်ၼႂ်းၵွင်ပွတ်းၼၼ်ႉ ၸွင်ႇသူႁၼ် ၸွင်ႇသူတွင်း။ ၵမ်းၼႆႉ ၽိူၵ်ႇမၼ်းၵႂႃႇယူႇၼႂ်း SSPP ဢၼ်ၼႆႉ မိူဝ်ႈလဵဝ်ၼႆႉ ၸၢႆးတႆးဢွၼ်ႇၼႆႉ ၼႂ်းထႃႇၼ ဢၼ်ပဵၼ်ၽူႈႁတ်းႁၢၼ်ၵေႃႈလီ ၼေႃႈ ႁတ်းလႃႇတင်းၸဝ်ႈပၢင်ႇၾႃႉ တင်းၸဝ်ႈယွတ်ႈသိုၵ်းၼေႃႈ လႆႈဝႃႈႁတ်းႁၢၼ်ၼႃႇ ၸိူဝ်းသူၵေႃႈ ႁတ်းလႃႇတႄႉ ပိူၼ်ႈၽင်လိပ်းပႅတ်ႈယဝ်ႉၼႃႇ ပေႃးဢမ်ႇယုမ်ႇလႃႇတူၺ်းလႃႈ။ ၼႂ်းထႃႇၼတီႈမၼ်းယၢမ်ႈလႃႇတပ်ႉသိုၵ်းတင်းသွင်ၽၢႆႇႁေလႄႈ ၵမ်းၼႆႉႁၢႆလၢႆၵႂႃႇ တီႈမၼ်းႁၢႆလၢႆၼႆႉ ၽႂ်ဢဝ်တၢႆ ပဵၼ်ၽုၼ်ႇႁႃႉ ပဵၼ်ႁၢင်ႈႁႃႉၼႆၵေႃႈဢမ်ႇႁူႉ။ ၸိူဝ်းသူၵေႃႈႁဝ်းႁႃးလုၵ်ႉ ၸွင်ႇႁတ်းမိူၼ်ၸၢႆးတႆးဢွၼ်ႇ မိူၼ်ၼင်ႇၸၢႆးတႆးဢွၼ်ႇၼႆႉ မိူဝ်ႈယူႇမိူင်းထႆးပဵၼ်မႃလွႆတႆးလႅင်း ပဵၼ်မႃၸဝ်ႈယွတ်ႈသိုၵ်း ႁႂ်ႈၵၢပ်ႈမိူဝ်းၽၢႆႇပူၼ်ႉ ၽႂ်ၽႂ်ၵေႃႈယုၵ်ႉယွင်ႈၼႃႇ။ ၽိူဝ်ႇၵမ်းလိုၼ်းမႃး မိူဝ်းပဵၼ်မႃဝၼ်းၼႆႉ ႁႂ်ႈၵၢပ်ႈမႃးတင်း လွႆတႆးလႅင်း ၵၢပ်ႈမႃးတင်းၸဝ်ႈယွတ်ႈသိုၵ်းၼႃႇ။ ၽၢႆႇပူၼ်ႉၵေႃႈ ႁၢမ်ႈၶိုၼ်းယုၵ်ႉယွင်ႈၼႃႇ။ တီႈၼၼ်ႈၼႃႇ ၸၢႆးတႆးဢွၼ်ႇၼႃႇ ယူႇၼႂ်းထႃႇၼတူင်ႇဝူင်း ၵူၼ်းတူင်ႇဝူင်းၼႆႉႁေလႄႈ ၵႂႃႇႁဵတ်းၵၢၼ်တင်းသွင်ၽၢႆႇ ႁၢႆလၢႆၵႂႃႇၸိူင်ႉၼႆ။ ၽႂ်ၵေႃႈတေဢမ်ႇလၢတ်ႈလႆႈဝႃႈ ၸၢႆးတႆးဢွၼ်ႇၵႂႃႇလႂ်။ ၼႂ်းတီႈဢၼ်မၼ်းယၢမ်ႈႁဵတ်းလွင်ႈလီလီၵေႃႈမီးၼေႃႈ။ ၵမ်းၼႆႉ လၢတ်ႈမႃးထႅင်ႈလွင်ႈၶိတ်ႉဢူး ၶိတ်ႉဢူးၼႆႉၵေႃႈ ယၢမ်ႈမႃးၸွႆႈ တင်းလွႆတႆးလႅင်း ယၢမ်ႈမႃးသွၼ်ၵၢၼ် 3 လိူၼ်ႁေ မိူဝ်းပဵၼ်ၸၢႆးငၢၼ်းဝၢၼ်ႈ မိူဝ်းၶိုၼ်းၵႂႃႇ ၽိူဝ်ႇၵမ်းလိုၼ်း ယဝ်ႉၵေႃႈ ပဵၼ်ၽူႈႁွင်ႉၵႂၢမ်းပၢၼ်မႂ်ႇဢွၼ်ႇ ဢိတ်းဢီႈသေလႄႈ ၵႆႉလႆႈမႃးႁွင်ႉၵႂၢမ်းတီႈဝၢၼ်ႈႁႆးႁေ ၵမ်းၼႆႉ ၽိူဝ်ႇပွတ်းႁွင်ႇႁဝ်း တင်းႁူးၵွတ်ႇႁူးသူၼ်ၼႃႇ ပဵၼ်ပၢင်တိုၵ်းၵၼ်။ ၵမ်းၼႆႉ ဢၼ်ပဵၼ်သၢႆသိုၵ်း ၵျွၵ်ႉမႄး ဢၼ်လႆႈၶၢမ်ႇႁၢပ်ႇ ပုၼ်ႈၽွၼ်းႁေ ႁဵတ်းသိုၵ်း RCSS ဢမ်ႇၶႂ်ႈတိုၵ်းၶိုၼ်းတႆးတေႃႇတႆးၼႆႉ တေၵႂႃႇၶျႃႉဝၢင်းၵွင်ႈ။ ၽွင်းယၢမ်းၼၼ်ႉ ႁမ်ႉၵပ်းသိုပ်ႇတင်းၶိတ်ႉဢူးႁေ ဢဝ်ၵႂႃႇၶျႃႉ ဢၢင်ႈၵႂႃႇၶျႃႉဝၢင်းၵွင်ႈ။ ၵမ်းၼႆႉ ႁမ်ႉမီးသၢႆၶၢဝ်ႇႁူႉဝႃႈ ၵႂႃႇသူင်ႇမႃးပဵၼ်တူဝ်ၶိတ်ႉဢူးၵေႃႈ လၵ်ႉပၢႆႈၸႃႉၵႂႃႇၸိူင်ႉၼၼ်။ ဢၼ်ၼႆႉၵေႃႈ ၺႃးၶိတ်ႉဢူးမတ်ႉၸွၵ်းႁေ တၢၵ်ႇၼၢႆးၸႃႉၵႂႃႇၸိူင်ႉၼၼ်။ ၶႃႈၶႂ်ႈဝႃႈတႄႉၵေႃႈ ၼႂ်းတႆးႁဝ်းၼေႃႈ ဢၼ်ပိူၼ်ႈႁဵတ်းလွင်ႈလီတေႃႇတပ်ႉသိုၵ်းတႆးႁဝ်းၵေႃႈ မီးတင်းၼမ်။ ၵမ်းလိုၼ်းမႃးၵေႃႈ တၢႆယမ်မိူၼ်ၼင်ႇပိူၼ်ႈၼႆဝႃႈၼႃႇ။ ၵမ်းၼႆႉ ဢၼ်ၶႃႈၶႂ်ႈလၢတ်ႈတႄႉ ၸိူဝ်းဢၼ်ႁဝ်းၶႃႈ မႃးလေႃးမႃးလႄႇၼႆႉၼႃႇ ယၢမ်ႈႁဵတ်းသိုၵ်းလွႆတႆးလႅင်းၵေႃႈလီ ယၢမ်ႈႁဵတ်းသိုၵ်းဝၢၼ်ႈႁႆးၵေႃႈလီ ၽိူဝ်ႇပၢႆႈမႃးမိူင်းထႆး ႁႃၵၢၼ်ႁမ်ႉ ႁႃၵၢၼ်ယၢပ်ႇ ပိူၼ်ႈႁမ်ႉလမ်းယွပ်းႁေ တေသူင်ႇမိူဝ်း။ ၵမ်းၼႆႉ ၵႃႈဝတ်ႉၵႃႈဝႆႉၵေႃႈ လူဝ်ႇသဵင်ႈ။ ပေႃးမိူဝ်းမိူင်းႁဝ်းၼႆ လွမ်မႆႈၸႂ်ဝႆႉ။ တေမိူဝ်းၵေႃႈ ႁမ်ႉပဵၼ်သိုၵ်းလွႆတႆးလႅင်းလၵ်ႉပၢႆႈ၊ တေမိူဝ်းၵေႃႈ ႁမ်ႉပဵၼ်သိုၵ်းဝၢၼ်ႈႁႆးလၵ်ႉပၢႆႈ။ ဢၼ်ၼႃႇႁႄႉၼၼ်ႉ ႁမ်ႉၶႅၼ်းၼႃႇၶႃႈ၊ ပဵၼ်ၶီႈယႃႈထၢၵ်ႈႁႄႉၼႃႇ။ တေယူႇၼႂ်းဝၢၼ်ႈၵေႃႈ ပိူၼ်ႈဝႃႈပဵၼ်ၶီႈယႃႈထၢၵ်ႈ၊ တေပၢႆႈၵႂႃႇတၢင်းပုၼ်ႉၵေႃႈ ၵူဝ်သိုၵ်းလွႆတႆးလႅင်းၼႃႇၼေႃႈ၊ မႃးတၢင်းၼႆႉၵေႃႈ ၵူဝ်သိုၵ်းဝၢၼ်ႈႁႆးၼႃႇ၊ ပေႃးမႃးယူႇၵဵင်းမႆႇ တိုၵ်ႉလႆႈၵူဝ်သိုၵ်းလွႆတႆးလႅင်းဢေႃႈ။ တီႈၼႆႈၼႆႉ ပေႃးၵိူတ်ႇမႃးပဵၼ်တႆးၼႆႉၼႆႉ ဝူတ်ႈၼႃႇႁႃႉဢေႈ။ ယူႇမိူင်းထႆးၵေႃႈ ၵူၼ်းမႅၵ်ႇၶႃၶေႃးလၢႆးလႃႇလဵၼ်ႈ၊ မိူဝ်းယူႇမိူင်းတႆးၵေႃႈ ၵူၼ်းမႅၵ်ႇၶႃၶေႃးၶဵဝ်လႃႇလဵၼ်ႈ။ တေယူႇၼႂ်းဝၢၼ်ႈၼႂ်းသူၼ်ၵေႃႈ ဢိင်ၼိူဝ်ယၢမ်းႁဝ်းၵမ်လိူင် ႁႂ်ႈႁမ်ႉၸပ်းယႃႈၸပ်းၽိၼ်ႇ ၵႂႃႇႁဵတ်းၵၢၼ်မိူင်းပိူၼ်ႈၵေႃႈ ပိူၼ်ႈၶီႇၼဵၵ်းတဵၵ်းတဵင်ၼႆႉ။ ပေႃးဝႃႈပၢၼ်ပဵၼ်တႆးၼႆႉ ဢၼ်လီလီမၼ်း ဢၼ်တႆးႁဝ်းမေႃၼႄးၵၼ် မေႃလႃႇၵၼ်ၼႆႉ မီးယဝ်ႉႁႃႉဢေႈၼႆ။ ၶႂ်ႈထၢမ်ထိုင်ပီႈၼွင်ႉဢူၺ်းၵေႃႉႁဝ်းၶဝ် ၽူႈလဵၼ်ႈတိၵ်ႉတွၵ်ႉ ၽူႈလဵၼ်ႈၾဵတ်ႉပုၵ်ႉၼေႃႈ။ ၼႂ်းထႃႇၼႃႉၶႃႈပဵၼ်တႆးၵေႃႈၼႃႇ ၶႃႈဝူၼ်ႉယဝ်ႉၶေႃးၶူမ် ဝူၼ်ႉယဝ်ႉဢီးလူၶိုၼ်းပီႈၼွင်ႉတႆး ၸၢႆးတႆးႁဝ်းတႄႉတႄႉၼႃႇ။ ပေႃးတေၶိုၼ်းမိူဝ်းမိူင်းတႆးၵေႃႈ ႁႂ်ႈပဵၼ်သိုၵ်းဝၢၼ်ႈႁႆးလၵ်ႉပၢႆႈ၊ ပေႃးတေၶိုၼ်းမိူဝ်းမိူင်းတႆးၵေႃႈ ႁႂ်ႈပဵၼ်သိုၵ်းလွႆတႆးလႅင်းလၵ်ႉပၢႆႈ၊ ပေႃးပဵၼ်သိုၵ်းလွႆတႆးလႅင်းလၵ်ႉပၢႆႈ မႃးယူႇၵဵင်းမႂ်ႇ ႁမ်ႉၵူဝ်ၺႃးသၢႆသိုၵ်းၶဝ်ၶိုၼ်း ၵူဝ်ၺႃးၽူႈၸွပ်ႇလွႆတႆးလႅင်းၶိုၼ်းၼႆၼေႃႈ။ ပေႃးမႃးယူႇမိူင်းထႆးၵေႃႈ ႁဵတ်းငၢၼ်းၼႃႈၵၢၼ်လီ ပိူၼ်ႈၸၢႆႇငိုၼ်းၸႃႉၵႂႃႇၸိူင်ႉၼႆၼႃႇ။ ၽဝတႆးၼႆႉ ႁဝ်းပႆႇမီးဝူတ်ႈၼႃႇႁၢင်ႈဢေႈ။ ႁိုဝ်ၵေႃႈ ႁဝ်းၶႅၼ်းႁႂ်ႈၸဝ်ႈပၢင်ႇၾႃႉၶႃ ၸဝ်ႈယွတ်ႈသိုၵ်းယူႇၼေႃႈ၊ ၶႃသွင်ၸဝ်ႈၶႅၼ်း ၽူင်းၵေႃႈဢမ်ႇမီးၼၼ်ႉ၊ ပေႃးၶႃမီးၽူင်း ၶႃထူဝ်းႁႃၵၼ်ၼၼ်ႉ။ ၶႃဝႃႈတႄႉ ၼႂ်းတႆးႁဝ်းၼႆႉၼႃႇ ၸဝ်ႈပၢင်ႇၾႃႉ ႁႂ်ႈၸဝ်ႈယွတ်ႈသိုၵ်းၼႆႉ ၶႃႈဢမ်ႇႁူႉလိၵ်ႈတႆး ၶႃႈဢမ်ႇမေႃလဵၼ်ႈၽူင်း၊ ပေႃးၶႃႈမေႃလဵၼ်ႈၽူင်း ၶႃထူဝ်းႁႃၵၼ်ၼႃႇ။ ၸႂ်ႈဢမ်ႇၸႂ်ႈ ပီႈၼွင်ႉၶဝ်ဝႃႈ။ ယုၵ်ႉတူဝ်ယၢင်ႇၼႃႇ ၸဝ်ႈဝုၼ်းၸုမ်ႈ ယင်းယၢမ်ႈထူဝ်းႁႃၸဝ်ႈသုၶမ်း ယင်းယၢမ်ႈထူဝ်းႁႃၸဝ်ႈၶုထမသႃႇမိၵွၼ်ႇ။ ပေႃးမႃးတႅၵ်ႈၼႂ်းတႆးႁဝ်းၼႃႇ ၸဝ်ႈပၢင်ႇၾႃႉ ၸဝ်ႈယွတ်ႈသိုၵ်းၼႆႉ ၶႃႈဢမ်ႇမေႃလဵၼ်ႈၽူင်း။ ၶႃႈဝႃႈ လိၵ်ႈတႆးၵေႃႈ ၶႃတင်းသွင်ၸဝ်ႈ တင်းဢမ်ႇႁူႉၵၼ်ၼၼ်ႉၼႃႇ။ ပေႃးၶႃႁူႉတႄႉ ၶႃတေတႅမ်ႈၸူးၵၼ်ၼၼ်ႉၼႃႇ။ ႁဝ်းမႃးပဵၼ်တပ်ႉသိုၵ်းဢၼ်လဵဝ်ၵၼ်ၼႆႉ ႁဝ်းတေႁဵတ်းႁိုဝ် တွၼ်ႈတႃႇၵူၼ်းမိူင်းတႆးႁဝ်းၼႃႇ ၶႃတေထူဝ်းႁႃၵၼ်ၼႃႇ။ ပီႈၼွင်ႉၶဝ်ဝႃႈၼၼ်ၼႃႇ။ ပေႃးပီႈၼွင်ႉၶဝ်ႁူႉ ၶႃဝႃႈတႄႉ ၸဝ်ႈယွတ်ႈသိုၵ်း ႁႂ်ႈၸဝ်ႈပၢင်ႇၾႃႉၼႃႇ ၶႃဢမ်ႇယိပ်းၽူင်းမိူၼ်ပိူၼ်ႈ။ ၵၢပ်ႈငဝ်းလၢႆးမီႇတီႇယႃႇ ၵႂႃႇၵႆဢဝ်ၼႃႇ ပိူၼ်ႈၸႂ်ႉႁဵတ်းၸိူင်ႉႁိုဝ် တႅမ်ႈလိၵ်ႈၸူးၵၼ် ၼင်ႇႁိုဝ်ပိူၼ်ႈတေဢမ်ႇႁူႉၸၵ်းၵႂႃႇၸိူဝ်းၼၼ်ႉၼႃႇ။ ၶႃဝႃႈတႄႉ ပေႃးမႃးတႅၵ်ႈၼႂ်းမိူင်းတႆးၼႆႉ ႁဝ်းၶႃႈၸိူဝ်းၼႆႉ ႁဝ်းၶႃႈတိုၵ်ႉလႆႈၵူဝ်ၶဝ်လႄႈၼေႃႈ။ ၸိူင်ႉႁိုဝ်ၵေႃႈလီ တေဝႃႈၸဝ်ႈပၢင်ႇၾႃႉ ဢမ်ႇမေႃလိၵ်ႈတႆး ၸဝ်ႈယွတ်ႈသိုၵ်း ဢမ်ႇမေႃလိၵ်ႈတႆးၼႆၵေႃႈ ႁဝ်းၶႃႈတိုၵ်ႉလႆႈၵူဝ်ၶဝ်လႄႈ ၶႃႈၶႂ်ႈၽၢၵ်ႇထိုင်ၶဝ်သွင်ၸဝ်ႈ သွင်ပႃးၼေႃႈ။ ၵူၼ်းမိူင်းတႆးႁဝ်း ဢၼ်ယူႇမိူင်းတႆးၵေႃႈ ႁမ်ႉဢမ်ႇၶႂ်ႈယူႇၼႂ်းၼႃႈသိုၵ်း ၶႂ်ႈလၵ်ႉပၢႆႈမႃးမိူင်းထႆး ယူႇမိူင်းထႆးၵေႃႈ ပိူၼ်ႈတဵၵ်းတဵင်ၼႆၼေႃႈ။ တေမိူဝ်းၶိုၼ်းၵေႃႈ ၼႂ်းဝၢၼ်ႈၼႂ်းသူၼ် ႁမ်ႉယႃႈမဝ်းၵမ်လိူင်ႇၼႃႇ ၸႃႉၵႂႃႇၸိူဝ်းၼႆႉ တေလႆႈၵႄႈၸိူင်ႉႁိုဝ်ၼႆ ယူႇတီႈၶဝ်သွင်ၸဝ်ႈ ဝႃႈၶဝ်ႁူႉလိၵ်ႈတႆး မေႃလိၵ်ႈတႆး မေႃယိပ်းၽူင်းတႄႉ ၶႃႈဝႃႈတႄႉ ၶဝ်ၸဝ်ႈတေႁၼ်ၶိုၼ်းယူႇၼႃႇ ဝီႇတီႇဢူဝ်ႇ ဢၼ်တီႈၶႃႈလၢတ်ႈလူင်းၼႃႇ။ ပိူင်လူင်တႄႉ ၶႃႈၵေႃႈၶႂ်ႈႁႂ်ႈသိုၵ်းတႆးၽွမ်ႉႁူမ်ႈ ၶႂ်ႈႁႂ်ႈသိုၵ်းတႆးၶိုၼ်းတူၺ်းထိုင်ၵူၼ်းမိူင်းတႆးၼႆၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။